မႃႇၵု ဢၶၢၼ်းလူင် 8။ ဝၢႆးသေၼၼ်ႉ ဢမ်ႇႁိုင်ဢမ်ႇၼၢၼ်း ၵူၼ်းၼမ်ၼႃႇသမ်ႉ ဢွၼ်ၵၼ်ၸုတုမ်မႃး တီႈၸဝ်ႈယေႇသုထႅင်ႈလႄႈ ၼႂ်းမိူဝ်ႈဢၼ် ၵူၼ်းတင်းလၢႆ ဢမ်ႇမီးတၢင်းၵိၼ်သေဢိတ်းယဝ်ႉၼၼ်ႉၸိုင်၊ မၼ်းၸဝ်ႈႁွင်ႉဢဝ်တပႄးၸဝ်ႈတင်းလၢႆမႃးလႄႈ လၢတ်ႈဝႃႈ၊ ၵဝ်ဢဵတ်းလူၵူၼ်းဢၼ်ၸုဢၼ်တုမ်ၵၼ်ၸိူဝ်းၼႆႉဢေႃႈ။ ၶဝ်မီးယူႇလူၺ်ႈၵၼ်တင်းၵဝ် လႆႈ 3 ဝၼ်းတဵမ်တဵမ်ယဝ်ႉ။ တေႃႈလဵဝ်ၼႆႉ ဢမ်ႇမီးတၢင်းၵိၼ်ၵႃႈသင်သေဢိတ်းယဝ်ႉ။ ပေႃးၵဝ်ယင်းဢမ်ႇလဵင်ႉလူၵႃႈသင်လႄႈ ပွႆႇၶဝ်မိူဝ်းၵႂႃႇၸိုင်၊ ၵူဝ်ၶဝ်ႁိူဝ်ႉဢူၼ်ႈၵႂႃႇၸွမ်းတၢင်း၊ ၵွပ်ႈပိူဝ်ႈၵမ်ႈၽွင်ႈ လုၵ်ႉတီႈၶၢဝ်းတၢင်းဢၼ်ၵႆၼႃႇမႃးၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ ၵႃႈတီႈထိူၼ်ႇလႅင်ႉၼႆႉ ၵေႃႉလႂ်တေၸၢင်ႈဢဝ် တၢင်းၵိၼ်ဢၼ်ပေႃးၵုမ်ႇလဵင်ႉလူၵူၼ်းဢၼ်ၼမ်ၼႃႇထၢၼ်ႇၼႆႉ ၵႃႈတီႈလႂ်မႃးလႆႈၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၸင်ႇထၢမ်လႄႈဝႃႈ၊ သူမီးၶဝ်ႈမုၼ်းလၢႆႁူၺ်ႇ။ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈဝႃႈ၊ မီးၸဵတ်းႁူၺ်ႇၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈသင်ႇလၢတ်ႈ ႁႂ်ႈၵူၼ်းတင်းလၢႆၼင်ႈၵႃႈၼိူဝ်လိၼ်ဢေႃႈ။ မၼ်းၸဝ်ႈဢဝ်ၶဝ်ႈမုၼ်းၸဵတ်းႁူၺ်ႇၼၼ်ႉ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ဝိတ်းပၼ်တီႈတပႄးၸဝ်ႈတင်းလၢႆ ႁႂ်ႈၶဝ်တမ်းပၼ်ၵူၼ်းၸိူဝ်းၼၼ်ႉဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ ဢဝ်တမ်းပၼ်ဢေႃႈ။ ၵႃႈတီႈၶဝ် မီးပႃဢွၼ်ႇဢိတ်းၼိုင်ႈၼၼ်ႉၵေႃႈ မၼ်းၸဝ်ႈဢဝ်လႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ႁႂ်ႈတပႄးၸဝ်ႈၸိူဝ်းၼၼ်ႉ ဢဝ်တမ်းပၼ်ၵူၼ်းတင်းလၢႆဢေႃႈ။ ၶဝ်ဢွၼ်ၵၼ်ၵိၼ်ဢိမ်ႇယဝ်ႉလႄႈ ၵဵပ်းသိမ်းဢဝ် ဢၼ်ၵိုတ်းဢၼ်ယွႆႈဢၼ်ယၢမ်း လႆႈၸဵတ်းပဵတ်ႈတဵမ်တဵမ်ဢေႃႈ။ ၵူၼ်းၸိူဝ်းဢၼ်ၵိၼ်ၼၼ်ႉ မီး 4000 ၸမ်ၸမ်ဢေႃႈ။ မၼ်းၸဝ်ႈပွႆႇၵူၼ်းတင်းလၢႆၸိူဝ်းၼၼ်ႉ ၵႂႃႇယဝ်ႉၸင်ႇ ၶဝ်ႈၵႃႈၼႂ်းႁိူဝ်းၵမ်းလဵဝ် လူၺ်ႈၵၼ်တင်းတပႄးၸဝ်ႈတင်းလၢႆသေလႄႈ ၵႂႃႇၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ၼႂ်းမိူင်းတလမၼုထႃႉပုၼ်ႉသေဢေႃႈ။ မိူဝ်ႈၼၼ်ႉ ၵူၼ်းၵိူင်းၽႃႇရိသႄးၶဝ် မႃးတီႈၸဝ်ႈယေႇသုသေလႄႈ ထဵင်ၵၼ်တင်းမၼ်းၸဝ်ႈဢေႃႈ။ ႁႂ်ႈလႆႈၸၢမ်းတူၺ်းယႃႉယုၵ်ႉမၼ်းၸဝ်ႈၸိုင်၊ ၶဝ်ယွၼ်းႁႂ်ႈမၼ်းၸဝ်ႈ ပျႃႉၼႄတၼ်းၶူဝ်းၵၢင်ႁၢဝ် ဢၼ်လၢၵ်ႇဢၼ်လၢႆး ဢၼ်တၵ်းပဵၼ်သၢၵ်ႈသေႇပုၼ်ႈမၼ်းၸဝ်ႈၼၼ်ႉဢေႃႈ။ ၵူၺ်းၵႃႈ မၼ်းၸဝ်ႈထူၺ်ႈၸႂ်လူင် ၼႂ်းႁူဝ်ၸႂ်ၼႃႇလူင်လၢင်သေလႄႈ လၢတ်ႈဝႃႈ၊ ႁဵတ်းသင်လႄႈ ၸိူဝ်ႉၵူၼ်းမဵဝ်းၼႆႉ ယွၼ်းၼမိၵ်ႈတၼ်းၶူဝ်းဢၼ်လၢၵ်ႇဢၼ်လၢႆးၸိူဝ်ႉၼင်ႇႁိုဝ်။ ၵဝ်ဝႃႈတီႈၸိုဝ်ႈတီႈၸႂ်ႈမၼ်းၸမ်ႉ၊ ၼမိၵ်ႈတၼ်းၶူဝ်းဢၼ်လၢၵ်ႇဢၼ်လၢႆး ဢမ်ႇလႆႈႁဵတ်းၼႄ တီႈၸိူဝ်ႉၵူၼ်းမဵဝ်းၼႆႉ။ ဝႃႈၼင်ႇၼႆသေယဝ်ႉ ဢွၵ်ႇသေၵႃႈတီႈၶဝ်မီးၼၼ်ႉၵႂႃႇလႄႈ ၶဝ်ႈႁိူဝ်းယဝ်ႉၸင်ႇ ၶိုၼ်းမိူဝ်းၵႂႃႇၽၢႆႇပုၼ်ႉၼွင်သေဢေႃႈ။ တပႄးၸဝ်ႈၸိူဝ်းၼၼ်ႉ လိုမ်းပႃးဢဝ်ၶဝ်ႈမုၼ်းမႃးလႄႈ ၵႃႈၼႂ်းႁိူဝ်းၼၼ်ႉ မီးၶဝ်ႈမုၼ်းႁူၺ်ႇလဵဝ်ၵူၺ်းယဝ်ႉဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသုပၼ်သတိတီႈၶဝ်လႄႈဝႃႈ၊ ဝႆႉသတိ ဝႄႈပႅတ်ႈၸိူဝ်ႉပႅင်ႈၵူၼ်းၵိူင်းၽႃႇရိသႄးၶဝ် တင်းၸိူဝ်ႉပႅင်ႈၸဝ်ႈၾႃႉႁေႇရူတ်ႈၼၼ်ႉတႃႉ။ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တွင်ႈထၢမ်ၵၼ်လႄႈဝႃႈ၊ ၶဝ်ႈမုၼ်းႁဝ်းမူတ်းယဝ်ႉလႄႈ မၼ်းၸဝ်ႈၸင်ႇဝႃႈဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုႁူႉလႄႈ လၢတ်ႈတီႈၶဝ်လႄႈဝႃႈ၊ သူလၢတ်ႈၸႃတီႈၵၼ် လူၺ်ႈလွင်ႈၶဝ်ႈမုၼ်းမူတ်းယဝ်ႉၼၼ်ႉႁဵတ်းသင်။ တေႃႇထိုင်ႁွတ်ႈမိူဝ်ႈလဵဝ် သူယင်းဢမ်ႇပႆႇၶဝ်ႈၸႂ်လႄႈ ႁူႉလူးၵွၼ်ႇႁိုဝ်။ ႁူဝ်ၸႂ်သူယင်းတိုမ်ႈယူႇထၢၼ်ႇၼႆႉႁိုဝ်။ မီးတႃၵေႃႈဢမ်ႇႁၼ်၊ မီးႁူၵေႃႈဢမ်ႇငိၼ်းႁိုဝ်။ ယင်းဢမ်ႇၶႆႈၸႂ်ထူပ်း မိူဝ်ႈဢၼ်ၵဝ်ဝိတ်းၶဝ်ႈမုၼ်းႁႃႈႁူၺ်ႇ မႅင်ႇပၼ်ၵူၼ်း 5000 ၵိၼ်ၼၼ်ႉလူးၵွၼ်ႇႁိုဝ်။ သူလႆႈၵဵပ်းသိမ်းဢဝ် ဢၼ်ၵိုတ်းဢၼ်လိူဝ်လႆႈလၢႆပဵတ်ႈယဝ်ႉ။ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ 12 ပဵတ်ႈၶႃႈဢေႃႈ။ မိူဝ်ႈဢၼ်ၵဝ်ဝိတ်းၶဝ်ႈမုၼ်းၸဵတ်းႁူၺ်ႇ မႅင်ႇပၼ်ၵူၼ်း 4000 ၵိၼ်ၼၼ်ႉ သူလႆႈၵဵပ်းသိမ်းဢဝ် ဢၼ်ၵိုတ်းဢၼ်လိူဝ်လႆႈလၢႆပဵတ်ႈ။ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈဝႃႈ၊ ၵဵပ်းလႆႈၸဵတ်းပဵတ်ႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈၶိုၼ်းလၢတ်ႈလႄႈဝႃႈ၊ ပေႃးပဵၼ်ၸိူဝ်ႉၼင်ႇၼႆၸိုင် သူယင်းတိုၵ်ႉဢမ်ႇပႆႇပွင်ႇပႆႇလႅင်းလူးၵွၼ်ႇႁိုဝ်? ဝႃႈၼင်ႇၼႆဢေႃႈ။ ၶဝ်ႁွတ်ႈထိုင်ဝၢၼ်ႈ ပႅတ်ႉၸေႇတႃႉပုၼ်ႉသေယဝ်ႉ ပိူၼ်ႈဢဝ်ၵူၼ်းတႃမွတ်ႇၵေႃႉၼိုင်ႈ မႃးၸူးတီႈၸဝ်ႈယေႇသုလႄႈ တွင်းပၢၼ်ႇႁႂ်ႈမၼ်းၸဝ်ႈ တိူဝ်ႉထုၵ်ႇၵေႃႉၼၼ်ႉဢေႃႈ။ မၼ်းၸဝ်ႈၵေႃႈ ၸုင်ဢဝ်မိုဝ်းၵေႃႉၼၼ်ႉဢွၵ်ႇဝၢၼ်ႈၵႂႃႇလႄႈ ထူမ်ႇၼမ်ႉလၢႆးသႂ်ႇတီႈမၢၵ်ႇတႃမၼ်းလႄႈ ဢဝ်မိုဝ်းမၼ်းၸဝ်ႈ တၢင်ႇၵႃႈၼိူဝ်မၼ်းယဝ်ႉၸင်ႇ ထၢမ်မၼ်းလႄႈဝႃႈ၊ မႂ်းႁၼ်သေၸိူဝ်ႉသေပိူင်ႁိုဝ်? ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉ မုင်ႈတူၺ်းသေလႄႈ လဝ်ႈလၢတ်ႈဝႃႈ၊ ၵဝ်ၶႃႈႁၼ်ၵူၼ်းတင်းလၢႆတီႈၶႃႈဢေႃႈ။ ၵဝ်ၶႃႈႁၼ်ၵူၼ်းၸိူဝ်းၼၼ်ႉ ပဵၼ်မိူၼ်ၸိူဝ်ႉၼင်ႇတူၼ်ႈမႆႉလႄႈ ပႂ်ႈယူႇၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉ ဢဝ်မိုဝ်းမၼ်းၸဝ်ႈ တၢင်ႇၵႃႈၼိူဝ်မၢၵ်ႇတႃၵေႃႉၼၼ်ႉထႅင်ႈလႄႈ ၵမ်းၼၼ်ႉ မၼ်းလႆႈႁၼ်ၸႅင်ႈၸႅင်ႈလႅင်းလႅင်းလႄႈ ပဵၼ်ၸိူဝ်ႉၼင်ႇ ပၵ်းၵဝ်ႇပိူင်ၵဝ်ႇသေယဝ်ႉ လႆႈႁၼ်တင်းသဵင်ႈတင်းလူင် လီလီငၢမ်းငၢမ်းဢေႃႈ။ ဝၢႆးၼၼ်ႉ မၼ်းၸဝ်ႈပွႆႇႁႂ်ႈမၼ်း ၶိုၼ်းမိူဝ်းႁိူၼ်းမၼ်းသေလႄႈ သင်ႇလၢတ်ႈလႄႈဝႃႈ၊ ယႃႇပေၶဝ်ႈၵႃႈၼႂ်းဝၢၼ်ႈၼၼ်ႉ။ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ၸဝ်ႈယေႇသု ဢိတ်ႇတင်း တပႄးၸဝ်ႈတင်းလၢႆ ၵႂႃႇၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ႁိမ်းဝဵင်းၵေႇသရိ ၽိလိပ်ႉပိပုၼ်ႉဢေႃႈ။ ၵႃႈတီႈၵၢင်တၢင်းၼၼ်ႉ မၼ်းၸဝ်ႈထၢမ်ၶဝ်လႄႈဝႃႈ၊ ၵူၼ်းတင်းလၢႆဝႃႈ ၵဝ်ပဵၼ်ၽူႈလႂ် လၢတ်ႈၼႄၵဝ်လူး။ ဝႃႈၼင်ႇၼႆဢေႃႈ။ ၶဝ်ဢွၼ်ၵၼ်ၶိုၼ်းလဝ်ႈလၢတ်ႈလႄႈဝႃႈ၊ ၵူၼ်းၵမ်ႈၽွင်ႈဝႃႈ ၸဝ်ႈႁဝ်းပဵၼ်သြႃႇယေႃးႁၢၼ်ႇ ၵေႃႉဢၼ်ပၼ်မင်ႇၵလႃႇပပ်ႉတိၸမ်ႇၼၼ်ႉ ဝႃႈၼႆၶႃႈဢေႃႈ။ ၵမ်ႈၽွင်ႈၵေႃႈဝႃႈ ၸဝ်ႈႁဝ်းပဵၼ်သြႃႇဢေးလိယႃႉ။ ၵမ်ႈၽွင်ႈသမ်ႉဝႃႈ ပဵၼ်ပရေႃးၽႅတ်ႈသေပႃးပႃးဢေႃႈ ဝႃႈၼင်ႇၼႆၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉထၢမ်ထႅင်ႈလႄႈဝႃႈ၊ သူၸိူဝ်းၼႆႉၸမ်ႉ ဝႃႈၵဝ်ပဵၼ်ၽူႈလႂ်။ မိူဝ်ႈဢၼ်ဝႃႈၼင်ႇၼႆၸိုင် ပေႇတရု လဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်းပဵၼ်ၸဝ်ႈၶရိၸ်ႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု ပိင်းၺၢပ်ႈတီႈၶဝ်လႄႈဝႃႈ၊ သူယႃႇပေလၢတ်ႈၼႄလွင်ႈၵဝ် ၵႃႈတီႈၽူႈလႂ်သေၵေႃႉသေၵူၼ်း ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းၸဝ်ႈတေႇၸႃႉသင်ႇသွၼ်ပၼ် တီႈတပႄးၸဝ်ႈတင်းလၢႆလႄႈဝႃႈ၊ လုၵ်ႈၵူၼ်း တၵ်းလႆႈၶၢမ်ႇဝေႇတၼႃႇၼမ်ၼႃႇလႄႈ တၵ်းလႆႈၶၢမ်ႇပႄႇပႅတ်ႈသေ ၵႃႈၼႂ်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ်လၢႆ ယိၵ်ႈပရေႃးႁဵၵ်ႈလူင်လၢႆ တင်းသြႃႇမေႃၵျၢမ်းထမ်ႇမလၢႆဢေႃႈ။ မၼ်းၸဝ်ႈတၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ ၵူၺ်းၵႃႈ ၼႂ်းဝၼ်းဢၼ်ထူၼ်ႈထိုင်သၢမ်ဝၼ်းၼၼ်ႉ တၵ်းလုၵ်ႉၶိုၼ်းလိပ်းဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈလၢတ်ႈၵႂၢမ်းၼၼ်ႉ လႅင်းလႅင်းဢေႃႈ။ ပိူဝ်ႈၼႆလႄႈ ပေႇတရု ႁွင်ႉဢဝ်မၼ်းၸဝ်ႈၵႂႃႇ ႁူမ်ႈၵၼ်တင်းမၼ်းလႄႈ လၢတ်ႈၵႂၢမ်းတၢင်ႇဢပျတ်ႈ တီႈမၼ်းၸဝ်ႈဢေႃႈ။ ၵူၺ်းၵႃႈ မၼ်းၸဝ်ႈဝၢႆႇတူၺ်းတပႄးၸဝ်ႈတင်းလၢႆသေယဝ်ႉ တၢင်ႇဢပျတ်ႈတီႈပေႇတရုလႄႈဝႃႈ၊ မႃႇၼၢတ်ႈဢိူၺ်း၊ ဢွၵ်ႇသေၵႃႈတီႈၵဝ်ၵႂႃႇတႃႉ။ တၢင်းၸၢမ်ႇတၢင်းပွင်မႂ်းၼႆႉ လုၵ်ႉတီႈၽြႃးပဵၼ်ၸဝ်ႈပဵၼ်မႃးဢမ်ႇၸႂ်ႈ၊ ပဵၼ်မႃးၵႃႈတီႈၵူၼ်းၵူၺ်းဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု ႁွင်ႉဢဝ်ၵူၼ်းတင်းလၢႆ တင်းတပႄးၸဝ်ႈတင်းလၢႆမႃးလႄႈ လၢတ်ႈတီႈၶဝ်လႄႈဝႃႈ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၶႂ်ႈၸပ်းၸွမ်းပႃႈလင်ၵဝ်ၼၼ်ႉ ႁႂ်ႈၵေႃႉၼၼ်ႉ ပႄႇပႅတ်ႈတူဝ်ၸဝ်ႈၵဝ်ႇသေယဝ်ႉ မႅၵ်ႇသဝ်မႆႉဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းပႃႈလင်ၵဝ်တႃႉ။ ၵွပ်ႈပိူဝ်ႈလွင်ႈၼင်ႇႁိုဝ်လႄႈဝႃႈၼႆ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၶႂ်ႈၵႄႇသႄႇဢဝ်တူဝ်ၸဝ်ႈၵဝ်ႇၼၼ်ႉ တၵ်းသုမ်းဢသၢၵ်ႈဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်သုမ်းဢသၢၵ်ႈပုၼ်ႈၵဝ် ဢိၵ်ႇတင်း ပုၼ်ႈၶၢဝ်ႇတြႃးသိူဝ်းပျေႃႇၼၼ်ႉ ၵေႃႉၼၼ်ႉ တၵ်းၵႄႇသႄႇဢသၢၵ်ႈတူဝ်ၸဝ်ႈၵဝ်ႇဢေႃႈ။ ပေႃးသေၵေႃႉသေၵူၼ်း လႆႈဢုပ်ႉပိူင်ႇလေႃးၵႃႉၼႆႉ တင်းသဵင်ႈတင်းလူင်လႄႈ ဝိၺိၺ်ႇတူဝ်ၸဝ်ႈၵဝ်ႇသုမ်းၸိုင် တၵ်းမီးဢၵျူဝ်းၵျေးၸူးၵႃႈသင်။ ၵေႃႉၼၼ်ႉ တေၸၢင်ႈဢဝ်ၶိူင်ႈပိူင်ၵႃႈသင်သေလႄႈ လႅၵ်ႈဢဝ်ဝိၺိၺ်ႇတူဝ်ၸဝ်ႈၵဝ်ႇၶိုၼ်းမႃးလႆႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢူၵ်းဢၢႆၵွပ်ႈပိူဝ်ႈၵဝ် ဢိၵ်ႇတင်း ၵႂၢမ်းၵဝ်ၵႃႈၼႂ်းၵၢပ်ႈပၢၼ်ၵူၼ်းမဵဝ်း ဢၼ်ဢမ်ႇမီးသိၼ်ထမ်းလႄႈ ႁၢႆႉမိူၵ်ႈၼႆႉ။ ၵေႃႉၼၼ်ႉၸိုင် ၸဝ်ႈလုၵ်ႈၵူၼ်းၵေႃႈ တၵ်းဢူၵ်းဢၢႆၵွပ်ႈပိူဝ်ႈၵေႃႉၼၼ်ႉ ၼႂ်းမိူဝ်ႈဢၼ် မၼ်းၸဝ်ႈပႃးတင်းမုၼ်ၽုင်းဢၼုၽေႃႇပေႃႈၸဝ်ႈ ဢိၵ်ႇတင်း တမၢၼ်ႇၵၢင်ႁၢဝ်ဢၼ်မူတ်းၸၢင်ႇတင်းလၢႆလႄႈ ၸႂႃႉမႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။